ၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သႃႇသၼႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸဵၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ။ ၼင်ႇၶႃႈဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႇၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ထုၵ်ႇၼီႈၸဝ်ႈၽႃႉ ယႃႇႁႂ်ႈပဵၼ်ၼီႈၸဝ်ႈမုၼ်။ ထုၵ်ႇလၢတ်ႈၸင်ႇလၢတ်ႈ ပိူၼ်ႈမၢတ်ႈပဵၼ်ၵူၼ်းလီ။ ထုၵ်ႇထၢတ်ႈၸႂ် မႂ်းႁႅင်းတူဝ်။ ထုၵ်ႇႁူပ်ႉၵေႃႈတေႁၼ် ထုၵ်ႇပၼ်ၵေႃႈတေလႆႈ ထုၵ်ႇၵိၼ်လႄႈထုၵ်ႇယေႃႈ ဝၢႆးၼႆႉတေပေႃႇမႃး။ ထုၵ်ႇမၢၵ်ႇဢမ်ႇယၢၵ်ႈၸႂ် ၽႂ်ၽႂ်ၵေႃႈမႃးမႅင်ႇ။ ထုၵ်ႇမီးဢမ်ႇပေႃးၶိုၵ်ႉ မိုၵ်းတႅမ်ႇၸေႇပဵၼ်ငိုၼ်း။ ထုၵ်ႇလႆႈၵိၼ်မၢၵ်ႇၵူၺ်ႈ ထုၵ်ႇလႆႈတူၺ်းႁူပ်ႉသႂ်။ ထုၵ်ႇတေလႆႈၵိၼ် ပၢႆတိၼ်ဢမ်ႇၼုၵ်ႉၵူမ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီဢူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈႁဝ်းၶႃႈ ၸွႆႈၵၼ်ဢုပ်ႇ ၵႂၢမ်းတႆးလၢတ်ႈ ၵႂၢမ်းတႆးထွမ်ႇ ၵႂၢမ်းတႆးသိုပ်ႇသၢၼ် တိုဝ်းၵမ်ပိုၼ်ၽႄႈ ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ် ပေႃးႁူပ်ႉထူပ်းထိုင်ၺႃး ဝၼ်းသိၼ်ဝၼ်းၽြႃး ၼင်ႇၼႆၼႆၵေႃႈ ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸႅင်ႈ ၽိတ်ႈပၢင်းႁပ်ႉတုင်းသုင်းသွင်ႇ ဢွၵ်ႇၶေႃႈဢေႃးဝႃႇတတြႃး ပုတ်ႉထၵေႃးတမၽြႃး ၵျိူဝ်းၸႃးပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶမ်ႈတုင်းသုင်းသွင်ႇ ထပ်ႈထႅင်ႈဢဝ်ပိၼ်ႇၸသီႇလႁႃႈပႃးၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးသေလႄႈ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ။ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇ ပဵၼ်ၵၢင်ႇ တူဝ်ၸႂ်လိူၵ်ႈ ၶိုၼ်ႈမိူၵ်ႈလၢမ်းလၢင်ႇ မဝ်ၸၢင်ႇ မဝ်ၸႅတ်ႈ ဢပျတ်ႈ လၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸင်ႇတီႈ ၽလယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယင်းၵၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယင်းၵၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢင်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇ ယႃႇသႃႇမိ။ ဢၼုၵ်ၶၵတ်ႉတဝႃႇ သီလံ တေထ မေ ၽၼ်ႇတေႇ။ တုတိယမ်ပိ ဢႁံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီလံ ထမ်ႇမံ ယႃႇသႃႇမိ။ ဢၼုၵ်ၶၵတ်ႉတဝႃႇ သီလံ တေထ မေ ၽၼ်ႇတေႇ။ တတိယမ်ပိ ဢႁံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီလံ ထမ်ႇမံ ယႃႇသႃႇမိ။ ဢၼုၵ်ၶၵတ်ႉတဝႃႇ သီလံ တေထ မေ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉၵေႃႈယဝ်ႉ ၸဵမ်မၼ်းတႃႇၼ လီသီႇလမျၢတ်ႈ ၽႃႇဝၼႃႇမျၢတ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ဢမ်ႇဝႃႈတၢင်းမိူင်းတႆး မိူင်းၶႄႇ ၼႄႇၸပ်းလႅၼ်လိၼ် ပီႈၼွင်ႉတႆး ၸိူဝ်းၸႃႉၼပ်ႉယမ်ဢဝ် ပုတ်ႉထၽႃႇသႃႇ သႃႇသၼႃႇ ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ပိုင်ႈဢိင်ဢႃးၵူဝ်း ၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၸဝ်ႈဝၢၼ်ႈၸဝ်ႈမိူင်း ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ဝၼ်းသိၼ်ဝၼ်းၽြႃး ၼင်ႇၼႆၶႃႈ။ ဢၼုမေႃးတၼႃႇ သႃႇထုၸွမ်းလႄႈ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈပဵၼ်ၸဝ်ႈတႃႇၼ ပွႆးၵထိင်ႇ ၼႂ်းၽွင်းယၢမ်းဢွၵ်ႇဝႃႇ ပီသႃႇသၼႃႇ 2567 ဝႃႇၼႆႉၶႃႈ။ ပၢႆပေႃးပႅၵ်ႉသမ်ႉဝႃႈ ယူႇၼွၵ်ႈဝႃႇသေတႃႉၼႆၵေႃႈ လႆႈပႃးၵၼ်ၵႂႃႇၵၢၼ်ၵႂႃႇၵျွင်း ၽွင်းၵၢၼ်လီၵွင်းမူး ၵုသူဝ်ႇ လူလွမ်လုမ်းလႃး ၵမ်ႉထွၵ်ႈတေႃႇ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၼင်ႇႁိုဝ် ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး တေလႆႈႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၵူၼ်းသိပ်းၵူၼ်းပၢၼ် သိပ်းပၢၼ် လုၵ်ႈလၢၼ်ပီႈၼွင်ႉတႆး တေလႆႈမီးပိုင်ႈဢိင်ဢႃးၵူဝ်း တႃႇဝုၼ်ႇပုၼ်ႈၽွၼ်း ၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ဢၼုမေႃးတၼႃႇ သႃႇထုၸွမ်း ၸိူဝ်းၸႃႉ လႆႈယိူၼ်ႉၼိူဝ်ႉယိူၼ်ႉပႃသေလႄႈ ၸိူဝ်းၸႃႉလႆႈဝႄႈတၢင်းမိူၵ်ႈတၢင်းလိူင်ႇၵၼ် ပီႈၼွင်ႉႁဝ်းၶႃႈ ယဝ်ႉၵေႃႈ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈဝႆႈၽြႃး ႁပ်ႉၶၢမ်ႇထုင်းသုင်းသွင် ထပ်ႉထႅင်ႈ ပိၼ်ႇၸသီႇလႁႃႈပႃး ၵဵဝ်ႇၸႃႉ လႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ဝၼ်းမိူဝ်ႈၼႆႉ တႆႈလႆႈ ၽႆးၸပ်းတဵၼ်းတႆႈလႆႈ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈ။ ဝၼ်းမိူဝ်ႈၼႆႉဢေႃႈ မိူဝ်ႈၼႆႉပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 25 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 11 လွင် 8 ၶမ်ႈ ဝၢႆးဢွၵ်ႇဝႃႇ ပဵၼ်ဝၼ်းသိၼ်ဝၼ်းၽြႃး ပဵၼ်ဝၼ်းဢွၼ်တၢင်းသုတ်းၶႃႈ။ လိူၼ် 11 ဢေႃႈ ပဵၼ်လိူၼ်ၵိၵ်ႉၶႃႈ။ ပေႃးလပ်းတေလႆႈလပ်း ၵူပ်ႉတေလႆႈလပ်း 14 ၶမ်ႈ တေၵႂႃႇလပ်းႁူပ်ႉထူပ်းထိုၵ်ႇၺႃး ၵျႃႇသပတေး ဝၼ်းၽတ်းတီႈ 31 ၼႂ်းဝၼ်းသုတ်းသဵင်ႈ လိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 11 လွင် 14 ၶမ်ႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေၽိတ်ႈပၢင်းပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈလွႆး ၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ၸိူဝ်းၸႃႉတူဝ်ႁဝ်းဝႃႈ ၽူဝ်ႁဝ်းဝႃႈ မေးႁဝ်းဝႃႈ လုၵ်ႈလၢင်းလုၵ်ႈလၢၼ်ႁဝ်းဝႃႈ ယႃႇတိၵႃႇႁဝ်းဝႃႈ ၸႃႉၸိူဝ်းၼႆႉ ပဵၼ်ၽူႈတီႈၵိူတ်ႇပီမႃႉၶမ်ႈ ဝၼ်းမႃႉၶမ်ႈ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸႃႇတႃႇဝႃႇသၼႃႇ ဢူၼ်ႈပိူဝ်ႈ ႁဵတ်းဢမ်ႇတေႃႇၵေႃႈ ဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ႇဢမ်ႇၶိုၼ်ႈ မီးတၢင်းၸိုၼ်းသႃႇ မီးတၢင်းသႃႇယႃႇ သိူဝ်းၸႂ်ၶမ်ႈၼႂ်ၵေႃႈ ၺႃးပိူၼ်ႈၵိၼ် ၺႃးၵႂၢမ်းၵိၼ်တေႃႇတူဝ်ၸဝ်ႈၵဝ်ႇ ၵိၼ်တေႃႇၶိူဝ်းပေႃႈၶိူဝ်းမႄႈ ၵိၼ်တေႃႇတၢင်းပဵၼ်ယူႇ ပိတ်ႉၸုပၢၼ်ႇၵေႃႈယဝ်ႉ ၸၢတ်ႈဢွၼ်ႇလႄႈပၢၼ်ဢွၼ်ႇၵေႃႈယဝ်ႉ ၺႃးၵႂၢမ်းၵိၼ်ၵၼ်မႃး မွင်ၵေႃႉႁၵ်ႉၵၼ်ပႅင်းၵၼ်ပၢၼ်ဢွၼ် ၵမ်းလိုၼ်းသုတ်း လႆႈၽိတ်းၼႂ်းၶတိသဵတ်ႈၸႃႇတေႃႇၵၼ်သေလႄႈ လႆႈၵိၼ်ၵၼ်။ ၵိၼ်ၼႆႉၵေႃႈ ပွင်ႇဝႃႈ တၢင်းတီႈဢမ်ႇလီ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉလႆႈႁၵ်ႉၵၼ်ပႅင်းၵၼ် ၽၢႆႇၼိုင်ႈလႆႈသုမ်းႁၢင်ႈၽၢင်ပၼ် ၽၢႆႇၼိုင်ႈလႆႈသုမ်းဢုၵ်ႉၸႃႇပိၵ်ႉၸေးပၼ် လႆႈသုမ်းငိုၼ်းၶမ်းပၼ် ထႅင်ႈၽၢႆႇၼိုင်ႈ ႁုပ်ႈဢဝ်ငိုၼ်းၶမ်းပိၵ်ႉၸေး ၵႂႃႇဢဝ်မေးမႂ်ႇ ဢဝ်ၽူဝ်မႂ်ႇၼႆႉ ၵႂႃႇပဵၼ်တၢင်ႇၸိူဝ်ႉတၢင်ႇၶိူဝ်းပႅတ်ႈၼႆ ၸႃႉၸိူဝ်းၼႆႉ မၼ်းႁဵတ်းႁႂ်ႈၽၢႆႇတီႈလႆႈသုမ်းၼၼ်ႉ ဢမ်ႇၵႄႈၼပ်ႉႁၢၼ်ႉၸႂ် မၼ်းၵေႃႈႁဵတ်းႁႂ်ႈမၢၵ်ႇႁူဝ်ၸႂ်လပ်းသိင်ႇၽိတ်း မၢၵ်ႇႁူဝ်ၸႂ်လပ်းသိင်ႇၽိတ်း ၵမ်ႈၼမ်တၢင်းလၢတ်ႈၵေႃႈ မီးတၢင်းလပ်းသိင်ႇၽိတ်းယဝ်ႉ လႆႈၵိၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ လႆႈၵိၼ်ႁင်းၵၼ် မႂ်းၵႂႃႇပဵၼ်ၵူၼ်းၸၢတ်ႈလႂ် ႁႂ်ႈမႂ်းၽၢၼ်ၽူဝ် ႁႂ်ႈမႂ်းၽၢၼ်မေး ၽၢၼ်ဢုၵ်ႉၸႃႇပိၵ်ႉၸေး ဝႃႈၸႃႉၸိူဝ်းၼႆႉ ၼၼ်ႉပိူၼ်ႈႁွင်ႉဝႃႈ ၵႂၢမ်းၵိၼ်ၵၼ်။ ၵိၼ်ၸႃႉၸိူဝ်းၼႆႉ မၼ်းပဵၼ်ဝႃႇၸႃႇၵူၼ်းၼႆလႄႈ မၼ်းတေႁဵတ်းႁႂ်ႈၵူၼ်းၵေႃႉၼၼ်ႉ ပေႃးၺႃးပိူၼ်ႈၵိၼ်ယဝ်ႉၼႆၵေႃႈ လႆႈပဵၼ်ၵူၼ်းပၢၼ်လႂ်ၵေႃႈ တုၵ်ႉၶမိူၼ်ၼင်ႇၼၼ်ၼေႃႈ။ မွင်ၵေႃႉလႆႈၵႂႃႇပဵၼ်ပိၵ်ႉတူပိၵ်ႉတႃ ၶႂ်ႈၵိၼ်သူပ်းၵေႃႈ မိူၼ်ၼင်ႇႁူးၶဵမ်ၼႃႇ။ မွင်ၵေႃႉၵေႃႈ ၵိူတ်ႇမႃးလႆႈပဵၼ်ဢႃႉ လႆႈပဵၼ်ႁူၼူၵ်ႇတႃမွတ်ႇ ၸႃႉၸိူဝ်းၼႆႉ ၵွပ်ႈပိူဝ်ႈၺႃးတၢင်းၵိၼ် တၢင်းမိူၵ်ႈတၢင်းလိူင်ႇ ၸၢတ်ႈဢွၼ်ႇလႄႈပၢၼ်ဢွၼ် ႁဵတ်းႁႂ်ႈၸၢတ်ႈဢွၼ်ႇလႄႈပၢၼ်ၼႆႉ လႆႈႁပ်ႉၶၢမ်ႇဢဝ် ၵဵဝ်ႇလူၺ်ႈလွင်ႈၶေႃႈၵႂၢမ်း တီႈလႆႈၵိၼ်တေႃႇၵၼ်မႃး။ ပေႃးၸိူင်ႉၼင်ႇၼၼ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်ဝႃႈၼၼ်ႉ တၢင်းၵဵဝ်ႇၸႃးပၢၼ်ပဵၼ်ၵူၼ်းႁဝ်း ႁဝ်းၶႃႈပဵၼ်ၵူၼ်း မီးၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၵိရိယႃႇ တၢင်းပဵၼ်ၵူၼ်း မၼ်းမီးၸေႉၸုင်ႇ 32 ယိူင်ႈ 32 ပိူင်ၼႆလႄႈ ႁႂ်ႈႁဝ်းၼၼ်ႉ ၶတ်းၸႂ်ႁဵတ်းႁႂ်ႈၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ လွင်ႈမၼေႃးၵမ်ႇႁဝ်း ထွင်ႇပိူင်းပၼ်ၵႃႇယမူတ်းသႂ် ၸႂ်ၼင်ႇႁိုဝ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပိူင်းပၼ်ဝၸီႇၵမ်ႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၶေႃႈသုတ်းတွင်းတိူင်ႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈၵေႃႈယဝ်ႉ ၼင်ႇႁိုဝ်မၼ်းတေမူတ်းတေသႂ် ၸႂ်ၼင်ႇႁိုဝ်မၼ်းတေၸႅတ်ႈၸၢင်ႇ တၢင်းလႅင်းပၢင်ႇ ဢေႃးဝႃႇတတြႃး ႁႂ်ႈႁဝ်းၶႃႈမီးတၢင်းၵဵဝ်ႇၸႃး ယႃႇပေလႆႈၽိတ်းပိူင်ႈႁိူင်းၵိူင်း ၼႂ်းဝၸီႇၵမ်ႇဢပျတ်ႈ။ ပေႃးၸိူင်ႉၼင်ႇၼၼ် ၸိူဝ်ႉၶိူဝ်းတႆးႁဝ်း ၵိူတ်ႇၺႃးပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၵၼ်တေႃႇတေႃႇၶႃႈၼေႃႈ။ ၵိူတ်ႇၺႃးပုတ်ႉထၽႃႇသႃႇ ပုတ်ႉထသႃႇသၼႃႇၼႆလႄႈ ၼင်ႇႁိုဝ်ၵႃႇယတေမူတ်းသႂ် ၸႂ်တႅတ်ႈၸၢင်ႇ ဝႃႇၸႃႇဝၸီႇၵမ်ႇႁဝ်းတေမူတ်းတေသႂ် ဢၼ်ဝႃႈၼၼ်ႉၵေႃႈ ဝၼ်းသိၼ်ဝၼ်းၽြႃးမႃး ႁဝ်းၶႃႈၵဵဝ်ႇၸႃး ၶတ်းၸႂ် တႃႇတီႈတေၶတ်းသီသူၺ်ႇလၢင်ႉ ၵႃႇယ ဝၸီႇ မၼေႃးၵမ်ႇ ပၢၼ်ပဵၼ်ၵူၼ်းႁဝ်း။ ႁဝ်းၶႃႈမီးလိူၼ်မႂ်ႇၵေႃႈ တေလႆႈမီးလိူၼ်မူၼ်း၊ မီးလိူၼ်လွင်ႈၵေႃႈ တၵ်းတေလႆႈမီးလိူၼ်လပ်း။ ပေႃးလိူၼ်လပ်းမႃး ၸိူဝ်ႉၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉတေၼႃႈႁိူၼ်းတႃယေးမႂ်ႇ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး သိုဝ်ႉၶၢႆတင်းမၢၵ်ႇမီး ၸီးပွႆးယေး ၵႃႈၶၼ်တၢၼ်ႇၽူဝ်းယႂ်ႇလူင် ဢဝ်လုၵ်ႈလၢင်းလုၵ်ႈလၢၼ် ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ၽုၺ်ႇပၢင်လိၵ်ႈပၢင်တြႃး ၵဵဝ်ႇၸႃးဢဝ်လုၵ်ႈလၢၼ် ႁဵၼ်းႁူႉပၢႆႈႁူႉပၢႆႈမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ၽိင်ႈထုင်းတၢင်းႁၢင်ႈလီ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ဢေႃႈ။ ပေႃးပဵၼ်လိူၼ်လပ်း ၵွပ်ႈပိူဝ်ႈဝႃႈ မၼ်းတေလပ်း ပိင်ႇၺႃႇတေထိုင် ပိင်ႇၺႃႇတေဢမ်ႇၽၢႆ တၢင်းလႅတ်းသႅဝ်း မၼ်းတေဢမ်ႇပေႃႇမႃး ၼႂ်းႁၢင်ႈၽၢင်တၢင်းပၢၼ်ပဵၼ်ၵူၼ်းႁဝ်း။ ႁဵၼ်းႁူႉသင်ၵေႃႈ ပဵၼ်ဢၼ်ဝႃႈယၢပ်ႇဝႃႈယၢပ်ႇ တိုဝ်ႉတၼ်းႁဵၼ်းႁူႉယၢပ်ႇ ၼၼ်ႉပဵၼ်ၼင်ႇၼႆဢေႃႈ။ ပေႃးၸိူင်ႉၼင်ႇၼၼ် လိူၼ်လပ်းၶိူဝ်းတႆးႁဝ်း ပိူၼ်ႈလႄႇၵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်ႁဵတ်းႁႅၵ်ႈ။ ၵူၺ်းၼႃႇဝႃႈ တီႈတေလႄႇၵၼ်ၵေႃႈ ပိူၼ်ႈတေလႄႇၵၼ် သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႆးတဵၼ်းတႆးဢၢင်း တႆးဢၢင်းတႆးတဵၼ်း ၽိတ်ႈပၢင်းတဵၼ်း ဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉမႃးတႆး လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် တဵၼ်းဢၢင်းၽိူၵ်ႇဢၢင်းၶၢဝ်။ ဝၼ်းၼၼ်ႉ တႆးပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ သွင်ၵေႃႉၽူဝ်မေးၵေႃႈ သွင်ၸုမ်ႇ၊ သၢမ်ၵေႃႉပေႃႈမႄႈလုၵ်ႈ သၢမ်ၸုမ်ႇ၊ သီႇၵေႃႉပေႃႈမႄႈလုၵ်ႈ သီႇၸုမ်ႇ။ မၼ်းတေႁဵတ်းႁႂ်ႈ ၵႃႇယတူဝ်ၶိင်း တင်းယိင်းလႄႈၸၢႆးႁဝ်းၶႃႈ တဵမ်ဝဝ်းတဵမ်မွင်း တူၵ်းထွင်ႈဝၢၼ်ႈမိူင်းလႂ်သေတႃႉၼႆၵေႃႈ ႁဝ်းၶႃႈ တေဢမ်ႇလႆႈၸွၼ်ၵိၼ်ၸွၼ်ယူႇ တေဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ၼၼ်ႉၼေႃႈ။ မၼ်းတေႁဵတ်းႁႂ်ႈႁဝ်း ႁဵတ်းတေႃႇၵေႃႇမၢၼ်ႇသင် တၼ်းယၼ်ၶိုၼ်ႈ ပေႃးမီးတၢင်းၸိုၼ်ႈသႃႇ ပေႃးမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်တႃႁဝ်း တေလႆႈႁၢမ်းၵၢၼ်ႁၢမ်းငၢၼ်း တူၵ်းယၢပ်ႇတူၵ်းၵိၼ်း ၸိူဝ်းၵိၼ်ၸိူဝ်းယူႇၼၼ်ႉ တၢင်းတုၵ်ႉၶႁဝ်းတေယၢၼ် တၢင်းၽၢၼ်ႁဝ်းတေၽၢတ်ႇ ၼမ်ႉယၢတ်ႇၽွၼ်းလီ မၼ်းတေမႃးၸွႆႈ ႁဵတ်းႁႂ်ႈႁဝ်းၶွႆႈႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉတြႃးၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ ၼႂ်းပၢင်ပဵၼ်ၵူၼ်း ၼႂ်းလေႃးၵၵမ်ႇၽႃႇၼႆႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတီႈတႆး တဵၼ်းဢၢင်းၽိူၵ်ႇဢၢင်းၶၢဝ်ပႅတ်ႈၵၼ်ၵေႃႈ ယႃႇပေလိုမ်းၶႃႈ။ တႆးပႅတ်ႈၵၼ်ၵျႃႇသပတေး ဝၼ်းၽတ်းတီႈ 31 လိူၼ် 11 လပ်းတႆးပႅတ်ႈ ယဝ်ႉၵေႃႈ တႆးဢဝ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေယဵပ်ႇယၢင်ႈၶဝ်ႈၵႂႃႇၼႂ်း ႁူပ်ႉထူပ်းထိုင်ၺႃးလိူၼ် 12 မႂ်ႇၶိုၼ်ႈ 1 ၶမ်ႈ ဝၼ်းၼၼ်ႉတႆးဢဝ်ၶိုၼ်း ဝၼ်းတႆးဢဝ်ၶိုၼ်း ပွင်လေႃးၵၼ်လႆႈၼေႃႈ။ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ သူးတွင်းတိူင်ႇ ပိုတ်ႇၽုၺ်ႇၵၢမ်ႇ ၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ၼင်ႇႁိုဝ်တေလႆႈႁူပ်ႉထူပ်းသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေလႆႈၶိုင်ပွင်ႁပ်ႉၶၢမ်ႇၸႂ်ႉဢဝ် ငိုၼ်းၶမ်းပိၵ်ႉၸေး တီႈမၼ်းၼမ်လိူင်ႇၵႂႃႇၼႃႈ ပုၵ်ႈၸေႃႇၾႆး ၸပ်းတဵၼ်းတႆႈ သူးတွင်းတိူင်ႇ ဢၢင်ႇၵႃႇ ဝၼ်းၵၢၼ်း တီႈ 29 ဝူင်ႈတၢင်းၼႃႈ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉတႄႉ ဢဝ်ၸူၵ်ႈဢဝ်လၢပ်ႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 11 ၼင်ႇၼႆ လိူၼ် 11 ပွင်ႇဝႃႈ ပဵၼ်လိူၼ်မၢၵ်ႇၶၢမ်ႇ ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုင်ၺႃး ၼႂ်းသွင်လုၵ်ႈဝၼ်းၼႆႉၶႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉသတ်းလဵင်ႉၶႃႈ ၵူႈသမ်ႇၵူႈလွင်ႈၶႃႈ။ ပဵၼ်ဝၼ်းၽီၵိၼ်ပဵတ်းၶႃႈ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉပႃး။ တင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းပႃး။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၵၼ်တီႈၼႃႈႁိူၼ်း။ ပႅၵ်ႉသမ်ႉဝႃႈ ဢွၵ်ႇဝႃႇသေတႃႉၼႆၵေႃႈ တိုၵ်ႉပဵၼ်လိူၼ်ၵိၵ်ႉယူႇ ပီႈၼွင်ႉႁဝ်းၶႃႈ။ ဝၼ်းသိၼ်ဝၼ်းၽြႃးပႃး မူၺ်ႉလွင်ႈမၢဝ်ႇသၢဝ်ပႃး ဢမ်ႇပႆႇလီႁဵတ်း ပီႈၼွင်ႉႁဝ်းၶႃႈ။ ပၢႆပေႃးပဵၼ်ဝၼ်းမႁႃႇသရေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈထႅင်ႈ ဢမ်ႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ မိူဝ်ႈၼႆႉငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈတႄႇၼႃႈႁိူၼ်းၵေႃႈ ပႂ်ႉလိူၼ် 12 ၶႃႈၼႃႈ ၸမ်တေထိုင်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၼႆႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉ တဝ်ႈၵဝ်ႉတူဝ်တၢင်း တေၸႃႉႁဵတ်းႁႅၵ်ႈၶွင်ႁဝ်းလႄႈ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႈပႅတ်ႇ ၸိုဝ်ႈလႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇဢႃႇၼႃႇ ၼမ်ႉတွၼ်းၽွၼ်းလီ လႆၼမ်မိူၼ်ၼင်ႇ လႃႇၸႃႇၽူႈဢုပ်ႉပိူင်ႇဝၢၼ်ႈမိူင်း ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ လႆလီၼႃႇၶႃႈ။ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးလၢတ်ႈ ၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းၸူမ်ၶႃႈ။ ၶၢမ်ႇသၢင်ႈၺၢပ်ႈၸၢင်းလႆလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်တႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဝၼ်းမိူဝ်ႈၼႆႉ လႆလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ။ ပေႃးပဵၼ်တီႈၵျွင်းၵေႃႈ မီးတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင်ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ဢၼ်ၼၼ်ႉ ၸႂ်ႈတီႈၵျွင်း ပဵၼ်တီႈဢၸူဝ်းယႃႉၼေႃႈ။ ပီႈၼွင်ႉတၢင်းၼွင်ႁွႆဝႃႈ ပီႈၼွင်ႉသရပီးဝႃႈ ပီႈၼွင်ႉႁၢင်လူင်ဝႃႈ ပီႈၼွင်ႉတၢင်းလွႆၶမ်းဝႃႈ ၸႃႉၸိူဝ်းၼႆႉ ၵႂႃႇတီႈဝဵင်းၵုမ်ၵၢမ် ၸမ်ၼႃႈ ပီႈၼွင်ႉမူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉ ပီႈၼွင်ႉတၢင်းလွၼ်ၸၼ်ႉ ၸႃႉၸိူဝ်းၼႆႉ လွႆသၵဵတ်း သၼ်ၵမ်ပႅင်း ၸႃႉၸိူဝ်းၼႆႉၼေႃႈ။ ယဝ်ႉၵေႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ မိူဝ်ႈပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ လမ်းပုၼ်း တၢင်းလမ်းပုၼ်း ၸႄႈတွၼ်ႈလမ်းပုၼ်း တင်းသဵင်ႈ မီးၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တီႈၼၼ်ႈတီႈလဵဝ်ၶႃႈ။ ၼႂ်းၵႄႈၵၢင်ဝဵင်းလမ်းပုၼ်းၼေႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႉ သၼ်ပႃႇတွင်း မႃးတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းၸွမ်တွင်ႉ တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇၶႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ ၸေႇၸုင်ႇယဝ်ႉၶႃႈ။ ၽႂ်ဢိတ်းၼိုင်ႈၶႃႈ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈ ဢၢင်ႇၵႃႇတီႈ 29 ၸိူဝ်းၸႃႉတေတႆႈပႅတ်ႈ ၵျႃႇသပတေး ဝၼ်းၽတ်းတီႈ 31 ၸိူဝ်းၸႃႉတေတႆႈဢဝ်ၶိုၼ်း ၼႂ်းလိူၼ် 12 မႂ်ႇၶိုၼ်ႈ 1 ၶမ်ႈ မိူဝ်းပုၵ်ႈၸေႃႇတီႈႁိူၼ်း သႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေ တီႈႁိူၼ်းမႄႈထဝ်ႈယုင်ႇ တီႈဝၢၼ်ႈမွၵ်ႇၸမ်ပေၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ် 11 လွင်ႈ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၵေႃႈ တီႈမၼ်းပူၼ်ႉပႃႇၶႅမ်ႉလီတွၼ်းၵေႃႈ ၵိုတ်းဝၼ်းလဵဝ်ၵူၺ်းၶႃႈ ဢၢင်ႇၵႃႇတီႈ 29 ၵႃႈၼၼ်ႉၵူၺ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ် 11 တေၵႂႃႇလပ်းႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 31 ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁွတ်ႈၽႅဝ်ၵႂႃႇၼႂ်းလိူၼ် ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 တေယဵပ်ႇယၢင်ႈၶဝ်ႈၵႂႃႇ ပဵၼ်လိူၼ် 12 မႂ်ႇ ၶိုၼ်ႈ 1 ၶမ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 ၼၼ်ႉ ပဵၼ်ဝၼ်းႁူဝ်ၶဝ်ႈပႃး ႁဝ်းၶႃႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈဢဝ် ဢၼ်ၼႆႉၶႃႈ ပိူၼ်ႈႁွင်ႉဝႃႈ တႆႈဢဝ်ၶိုၼ်း ပီႈၼွင်ႉႁဝ်းၶႃႈၼေႃႈ။ တႃႇသိုဝ်ႉလူတ်ႉလႃးၵႃးၶီႇၵေႃႈ သိုဝ်ႉဝၼ်းတီႈ 1 ၼၼ်ႉလႆႈလီၶႃႈ။ ဝၼ်းတီႈ 1 ဝၼ်းတီႈ 2 ဝၼ်းတီႈ 3 ၼၼ်ႉလႆႈလီၼႃႇ ပီႈၼွင်ႉႁဝ်းၶႃႈ။ လိူၼ် 12 မႂ်ႇ ၶိုၼ်ႈ 1 ၶမ်ႈ 2 ၶမ်ႈ 3 ၶမ်ႈ တင်းမိူင်းတႆးလႄႈမိူင်းထႆး ပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈ။ မႄႈလိမ်းမႄႈတႅင် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ တေဢဝ်ၼႆႉၵႂႃႇဝၢႆးဢွၵ်ႇဝႃႇၼႆႉၵေႃႈ တေၶတ်းၸႂ်ပိုၼ်ၽႄႈပိုတ်ႇၽုၺ်ႇပၼ် ၶုၵ်းၸႂ်လႆႈၶႆႈၸႂ်ထိုင်ၵုင်ႇၵူၼ်းမုၼ်ငဝ်း ၼမ်ႉတွၼ်းၽွၼ်းလီၶွင်ၸဝ်ႈသြႃႇပၼ်ႇတိတ ၸဝ်ႈသြႃႇတႃႇသႅင် ၸဝ်ႈႁဝ်းၶႃႈ လႆႈလပ်းတႃလိုမ်းမိူင်းၵႂႃႇယဝ်ႉၵူၺ်းၼႃႇဝႃႈ ပိင်ႇၺႃႇၺၢၼ်ႇတၢင်းၶႅၼ်ႇလူင်ႉလႅၼ်ႇ ဢေႃးဝႃႇတ ၼမ်ႉၵႂၢမ်းတီႈၸဝ်ႈႁဝ်းၶႃႈ လႆႈၽတ်းလႆႈႁေႃးဝႆႉၼၼ်ႉ မၼ်းလီထွမ်ႇလီယိၼ်းၼႃႇၼႆလႄႈ ပီႈၼွင်ႉႁဝ်းၶႃႈ ၶုၵ်းၸႂ်လႆႈၶႆႈၸႂ်ထိုင်။ ပေႃးၸိူင်ႉၼင်ႇၼၼ် ၶႃႈႁဝ်းၵေႃႈတေဢဝ် လွင်ႈၼုသတိ 10 လွင်ႈ မႃးပိုတ်ႇၽုၺ်ႇပၼ်ပီႈၼွင်ႉႁဝ်းၶႃႈၼေႃႈ။ မၼ်းမီးယူႇတင်းမူတ်းတင်းသဵင်ႈ 10 ၼုသတိ ပီႈၼွင်ႉႁဝ်းၶႃႈၼေႃႈ။ ပုတ်ႉထႃႇၼုသတိ၊ ထမ်ႇမႃႇၼုသတိ၊ သင်ႇၶႃႇၼုသတိ၊ သီႇလႃႇၼုသတိ၊ ၸႃႇၵႃႇၼုသတိ၊ တေႇဝတႃႇၼုသတိ၊ ဢုပမႃႇထမ်ႇမႃႇၼုသတိ၊ မရၼႃႇၼုသတိ၊ ၵႃႇယၶၼ်ႇထႃႇၼုသတိ၊ ဢႃႇၼႃႇပႃႇၼႃႇၼုသတိ ၸႃႉၸိူဝ်းၼႆႉ ႁဝ်းၵေႃႈဢဝ်ၼိုင်ႈၼုသတိ ၼိုင်ႈသိၼ် ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်လိူၼ် 11 လွင်ႈ 8 ၶမ်ႈ ႁဝ်းၶႃႈၵေႃႈထွမ်ႇယိၼ်းၸွမ်းၵၼ် တီႈပဵၼ်ပုတ်ႉထႃႇၼုသတိ။ ၼု ပွင်ႇဝႃႈလဵၵ်ႉ ပွင်ႇဝႃႈဢွၼ်ႇ ပွင်ႇဝႃႈပွတ်း ပွင်ႇဝႃႈဢေႇ ပွင်ႇဝႃႈမၢင် ၼၼ်ႉၼႃႇ။ ၼုၼႆႉ မီးဢိတ်းဢွၼ်ႇဢွၼ်ႇယူႇၼႂ်းၸႂ်ႁဝ်းယဝ်ႉ မၼ်းတေႁဵတ်းႁႂ်ႈပဵၼ်ၽွၼ်းလီတေႃႇတူဝ်ႁဝ်း ပဵၼ်ၼင်ႇႁိုဝ်ထွမ်ႇၸွမ်းၵၼ်သေလႄႈ သျႄးပၼ်ၼမ်ၼမ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေၶဝ်ႈပွင်ႇၸႅင်ႈလႅင်း ၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈပီႈၼွင်ႉတႆးႁဝ်း လီသေဢွၼ်တွၼ်းသေၵဝ်ႇ မီးတၢင်းၶႅၼ်ႇလူင်ႉလႅၼ်ႇ တၢင်းပိင်ႇၺႃႇၺၢၼ်ႇ လွင်ႈၽွင်ၵၢၼ် ၼႃႈႁိူၼ်းၼႃႈဝၢၼ်ႈ တူဝ်ႈတွၼ်းၵႂႃႇၼႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ဢေႃႈ ၵမ်းၼႆႉ ပဵၼ်ၵူၼ်းၼႆႉ ႁၢမ်ႈလူဝ်ႇလႆႈမီးတၢင်းသတိယဝ်ႉ ၼႆဝႃႈ တၵႃႇၶဝ်ဝႃႈၼေႃႈ။ သတိၼႆႉ လူဝ်ႇလႆႈသတိၸိူင်ႉႁိုဝ်ၵွႆးၵွႆးၼေႃႈ ၼႆၼႆႉ ၵမ်းၼႆႉ တေၶႆႈၼႄၼေႃႈ။ ပဵၼ်ၵူၼ်းၼႆႉ ႁႂ်ႈမေႃၵိူတ်ႇ ႁႂ်ႈမေႃတၢႆ ၼႆဝႃႈ။ ပဵၼ်ၵူၼ်းၼႆႉ ပဵၼ်ၵူၼ်းၵႂႃႇလၢႆလၢႆ ဢမ်ႇႁူႉဝၼ်းတၢႆဝၼ်းၵိူတ်ႇၼႆႉ ယၢပ်ႇၼႃႇ ယၢပ်ႇၼႃႇ။ ပေႃးၶႂ်ႈပဵၼ်ၵူၼ်းမေႃၵိူတ်ႇမေႃတၢႆ ပေႃးၼႆၸိုင် တေလႆႈထွမ်ႇတြႃးၵႂၢမ်း 10 ၶေႃႈယဝ်ႉ ၼႆၼေႃႈ။ တေၼႄ လၢတ်ႈၼႄတၵႃႇႁဝ်းၶဝ် ၵူၼ်းလီၵူၼ်းမျၢတ်ႈ ၵူႈၵေႃႉၵူၼ်းၼေႃႈ။ ပုတ်ႉထႃႇၼုသတိၼႆႉ ပဵၼ်ၶေႃႈၼိုင်ႈ၊ ထမ်ႇမႃႇၼုသတိ ၶေႃႈသွင်၊ သင်ႇၶႃႇၼုသတိ ၶေႃႈသၢမ်၊ သီႇလႃႇၼုသတိ ၶေႃႈသီႇ ၼေႃႈ၊ ၸႃႇၵႃႇၼုသတိ ၶေႃႈႁႃႈ၊ တေႇဝတႃႇၼုသတိ ၶေႃႈႁူၵ်း၊ ဢုပထမႃႇၼုသတိ ၶေႃႈၸဵတ်း၊ မရၼႃႇၼုသတိ ၶေႃႈပႅတ်ႇ၊ ၵႃႇယၶၼ်ႇထႃႇၼုသတိ ၶေႃႈၵဝ်ႈ၊ ဢႃႇၼႃႇပႃႇၼႃႇၼုသတိ ၶေႃႈ 10။ ႁႂ်ႈလႆႈၵႂႃႇ 10 ၶေႃႈၼႆႉ ပေႃးဝႃႈႁဝ်းမီးသတိႁဵတ်းလႆႈငၢမ်းငၢမ်း ထွမ်ႇဢဝ်တွင်းဢဝ်တႄႉ ႁဝ်းဢမ်ႇမီးတၢင်းၵိတ်ႇတၢင်းၶွင်ႈ ႁဝ်းဢမ်ႇမီးလွင်ႈတၢင်းၽိတ်းသင် ပေႃးၼႆတႄႉ မၼ်းၵတ်းၸႂ်ၶေႃးၶျၢမ်းသႃႇယဝ်ႉ ဝႃႈမႆႈ။ ၵမ်းၼႆႉ သမ်ႉတေမႃးၶႆႈၼႄ ပုတ်ႉထႃႇၼုသတိ ဢွၼ်တၢင်းလူးၵွၼ်ႇ။ ဝႃႈတႄႉဝႃႈလႆႈ ၵွႆးၵႃႈ မၼ်းဝႄႈယၢပ်ႇၼေႃႈ၊ မၼ်းဝႄႈယၢပ်ႇ တႃႇတေသတိ မၼ်းသူႇဢဝ်လႆႈသဵင်ႈသဵင်ႈၼေႃႈ၊ လႆႈၸူဝ်ႈၵႅပ်ႉၸူဝ်ႈၵမ်းၼႆႉ ပုတ်ႉထႃႇၼုသတိ။ ပုတ်ႉထႃႇၼႆႉ ပဵၼ်ၸဝ်ႈၽြႃးၼေႃႈ၊ သတိၼႆႉ ႁဝ်းလူဝ်ႇလႆႈသတိ ၸွမ်းၵႄႈဝၢင်းၵၢင်ဝူင်ႈမၼ်း ၼင်ႇႁိုဝ်သမ်ႉပေႃးဢမ်ႇၽိတ်းဢမ်ႇၶွင်ႈၼၼ်ႉယဝ်ႉ ၼႆဝႃႈ။ ႁဝ်းပဵၼ်ၵူၼ်း ႁဝ်းယေႇၵေႃႉယေႇႁိူၼ်းယေႇယေး ၵူၼ်းမေးၵူၼ်းၽူဝ် ဢမ်ႇဝႃႈ မၼ်းမီးၶဵင်ႇၽြႃးလူး ပေႃးပဵၼ်ၵူၼ်းပုတ်ႉထႃႇၼုသတိၼႆႉၼေႃႈ။ ႁဝ်းပဵၼ်ၵူၼ်းယဝ်ႉၼႆ ႁဝ်းၵူဝ်းၵႆႇၸဝ်ႈၽြႃး ႁဝ်းၵူဝ်းၵႆႇၸဝ်ႈၽြႃးၵေႃႈၼႆ ပေႃးႁဝ်းဢမ်ႇမီးတၢင်းသတိၼႆ မၼ်းၵေႃႈဢဝ်လူင်ဢဝ်လိုမ်းၵႂႃႇၼႆဝႃႈ။ ၵမ်းၼႆႉ ဝၸီႇဢပျၢတ်ႈ မၼေႃးဢပျၢတ်ႈ ၵႃႇယဢပျၢတ်ႈ ႁဝ်းသမ်ႉၸၢင်ႈမီးၼႃႇ တင်ႈတႄႇၶိုၵ်ႉတီႈၽြႃးပဵၼ်ၸဝ်ႈၼႆၼေႃႈ။ ၵမ်းၼႆႉ တင်ႈတႄႇၶိုၵ်ႉတီႈၽြႃးပဵၼ်ၸဝ်ႈ မီးၸိူင်ႉႁိုဝ်ဢေႃႈၼႆ ၵမ်းၼႆႉ ပေႃး ၵူၺ်းၵႃႈ မိူင်းပိူၼ်ႈသူင်ၸဝ်ႈၽြႃးၼေႃႈ မိူင်းသူင်ၸဝ်ႈၽြႃးဢွၼ်ႇၼေႃႈ။ ၵူၺ်းၵႃႈ ပေႃးမီးတၢင်းသတိတီႈလီယူႇၼႆဝႃႈ ၵူၺ်းၵႃႈ တၢင်းသတိၼႆႉ ယႃႇပေလူင်ပေလိုမ်းႁေၵမ်းၼႃႇၼႆ ၵူၼ်းၵူဝ်းၵႆႇၸဝ်ႈၽြႃးၶဝ် ၵူႈၵေႃႉၵူႈၵူၼ်းၼႆၼေႃႈ။ တၵႃႇၶဝ် တွင်းဝႆႉလီလီၼေႃႈ။ ၵူဝ်းၵႆႇၸဝ်ႈၽြႃးၼႆႉ ႁႂ်ႈလႆႈမီးတၢင်းသတိၼႆ ၸိူင်ႉႁိုဝ်လႃႇ ႁဝ်းမီးၸဝ်ႈၽြႃးႁွႆႈၶေႃးႁိုဝ် ၸဝ်ႈၽြႃးတေႁွႆႈၶေႃးယဝ်ႉ ႁဝ်းၵႆႉၵတ်းယဵၼ်ၶႅမ်ႉၶႅဝ် ၶႂ်ႈလွတ်ႈၽေးလွတ်ႈလၢၼ်ႇ ႁႂ်ႈႁဝ်းႁွႆႈၶေႃးယဝ်ႉႁိုဝ်။ ၵူၺ်းၵႃႈ ပေႃးႁဝ်းမီးတၢင်းထႃႇ ပေႃးမီးတၢင်းၼုသတိၼႆ ဝႃႈၸိုင် တီႈဢၼ်ၸဝ်ႈၽြႃးဢမ်ႇလီလႆႈၵႂႃႇၼၼ်ႉ ႁဝ်းသမ်ႉပႃးၵႂႃႇ၊ တီႈဢၼ်ၸဝ်ႈၽြႃးဢမ်ႇၽိင်ႈလူမ်လူဝ်ႇလႆႈၽႅဝ်ၼၼ်ႉ ႁဝ်းသမ်ႉပႃးမၼ်းၽႅဝ်၊ တီႈဢၼ်ႁဝ်း တီႈၸဝ်ႈၽြႃးဢမ်ႇလူဝ်ႇလႆႈႁွတ်ႈၼၼ်ႉ ႁဝ်းသမ်ႉပႃးၵႂႃႇႁွတ်ႈဝႆႉၼႆ ႁဝ်းဢမ်ႇမီးပုတ်ႉထႃႇၼုသတိၼၼ်ႉ မၼ်းၵႆႉပဵၼ်ဢပျၢတ်ႈ ၼႆဝႃႈၼေႃႈ။ ၵႃႇယဢပျၢတ်ႈၼႆဝႃႈ။ တီႈဢၼ်ပဵၼ်ၵႃႇယဢပျၢတ်ႈမီးၵႃႈလႂ်လႃႇ။ ၵမ်းၼႆႉ ႁဝ်းပႃးၸဝ်ႈၽြႃးႁဝ်းၵိၼ်လဝ်ႈၵေႃႈမႆႈၼေႃႈ။ ပႃးၸဝ်ႈၽြႃးၵႂႃႇၵိၼ်လဝ်ႈ ထၢင်ႇတေမဝ်း ဢလူဝ်ႇမဝ်းထူၼ်ႈၵဝ်ၼၼ်ႉၼေႃႈ။ ၸဝ်ႈၽြႃးသမ်ႉမီးယူႇၵႆၶေႃး ႁဝ်းသမ်ႉၵႂႃႇဝၢင်းလဝ်ႈ ပႃးၽြႃးပဵၼ်ၸဝ်ႈၵႂႃႇယဝ်ႉၼေႃႈ။ ဢၼ်ၼၼ်ႉမၼ်းၸင်ႇပဵၼ်ဢပျၢတ်ႈဝႃႈ ၵႃႇယဢပျၢတ်ႈၼၼ်ႉယဝ်ႉ။ ပေႃးမီးတၢင်းပုတ်ႉထႃႇၼုသတိ လိူဝ်သေၼၼ်ႉ ၵႃႈသမ်ႉပႃးၸဝ်ႈၽြႃးၼွၼ်းလူၺ်ႈၵၼ်ၵေႃႈမႆႈႁႄႉမႃး ဝၢင်းယဝ်ႉၼႃႇ ၸႂ်ႈႁိုဝ်။ ဢၼ်ၼၼ်ႉၵေႃႈ ၸဝ်ႈၽြႃးဢမ်ႇထုၵ်ႇလီၽႅဝ်လူးၼၼ်ႉ သမ်ႉပႃးၵႂႃႇၽႅဝ်ယဝ်ႉႁိုဝ်။ ပုတ်ႉထႃႇၼုသတိႁဝ်းၼၼ်ႉ မဝ်လႅဝ်ပႅတ်ႈယဝ်ႉႁိုဝ်။ မၢင်ပွၵ်ႈၵေႃႈ သမ်ႉပႃးၵႂႃႇၶီႈၵႂႃႇယဵဝ်ႈ ၼႂ်းႁွင်ႈၼမ်ႉႁွင်ႈသူပ်း ပေႃးၸွတ်ႇပေႃးၸေး ႁဝ်းသမ်ႉပႃးၶႂ်ႈလွတ်ႈၽေး တီႈၸဝ်ႈၽြႃးဢမ်ႇလူဝ်ႇလႆႈၵႂႃႇ ႁဝ်းသမ်ႉပႃးဢဝ်ၵႂႃႇတီႈၼၼ်ႈ ႁဝ်းမီးပုတ်ႉထႃႇၼုသတိ ၼႆဝႃႈၼေႃႈ။ တၵႃႇၶဝ်ထွမ်ႇလီလီ ၸႂ်ႉဢဝ်မဝ်ပႅတ်ႈၼေႃႈ ၽူႈထွမ်ႇတြႃးၶဝ် တင်းမူတ်းတင်းသဵင်ႈ ၼႆႉ ႁဝ်းမီးပုတ်ႉထႃႇၼုသတိ ဢၼ်ၼႃႇ ထွင်ႇဝႆႉဝႃႈ ပုတ်ႉထႃႇၼုသတိ ဢၼ်ၼၼ်ႉ ၼု ဢၼ်ဝႃႈၼႆႉ ဢၼုၺႃႇတ ထမ်ႇမဝႃႇၸႃႇ ၵမ်ႈၽွင်ႈ ပေႃးၵႂႃႇႁၼ်ၸဝ်ႈၽြႃး သမ်ႉမႃးမိူၼ်ဝႃႇလ မိူၼ်ဝႃႇလီႇ မိူၼ်ၸိင်ႇတႃႇ မိူၼ်ၵႃႇဝိ ႁႂ်ႈမၼ်းၼႆႉၵေႃႈမီး။ ဢၼ်ၼၼ်ႉ ယႃႇပေႁႂ်ႈမၼ်းမီး ၼႆဝႃႈၼေႃႈ၊ ယႃႇပေႁႂ်ႈမၼ်းမီး ယႃႇႁႂ်ႈပဵၼ်ဝၸီႇဢပျၢတ်ႈႁေၵမ်းဝႃႈ။ ပေႃးဢဝ်ၸႂ်ဝူၼ်ႉပဵၼ်မၼ်းၼႆ ပိူၼ်ႈဢတၢင်းၽိတ်းၼၼ်ႉ မၼ်းပဵၼ်မၼေႃးၵမ်ႇဢပျၢတ်ႈၼႆ ယႃႇပေႁႂ်ႈမၼ်းမီး။ တွင်းဝႃႈ ပုတ်ႉထႃႇၼုသတိ ႁႂ်ႈမၼ်းၸႅတ်ႈၸၢင်ႇ။ ႁဝ်းဝႃႈ ႁဝ်းႁွႆႈၶေႃးႁဝ်းၵႂႃႇၼႆ ႁဝ်း ႁဝ်းတေၵႂႃႇၵႃႉၶၢႆဝႃႈ ၵႂႃႇၵႃႈလႂ်ယဝ်ႉ။ ပေႃးၵႂႃႇတီႈဢၼ်ဢမ်ႇလွၵ်ႇပၢတ်ႈၼၼ်ႉ တီႈဢမ်ႇယွၵ်ႇပၢတ်ႈၼၼ်ႉ တီႈဢမ်ႇၶႅမ်ႉလႅပ်ႈၼၼ်ႉ တီႈဢမ်ႇလီ တီႈဢမ်ႇၸိုၼ်ႈသႂ်ၼၼ်ႉ ႁဝ်းပူတ်းဝႆႉ ဢဝ်ဝႆႉတီႈဢၼ်လီလီၼၼ်ႉႁေ ႁဝ်းၸင်ႇၵွႆႈၵႂႃႇႁႃတီႈဢၼ် တီႈႁဝ်းဢလူဝ်ႇႁဝ်းမီးၼၼ်ႉ။ ပေႃးဢလူဝ်ႇႁဝ်းပႄႉၸုၵ်းယဝ်ႉ ၸင်ႇၵွႆႈၶိုၼ်းမႃးဢဝ်ၽြႃးတၢင်ႇႁူဝ်ႁွႆႈၶေႃးၼၼ်ႉ လီတီႈသုတ်း။ ပေႃးႁဝ်းမီးတၢင်းၼုသတိၼေႃႈ မၼ်းသူမီး မၢင်ပွၵ်ႈ ပေႃးမႃး ပေႃးႁဝ်းလူဝ်ႇၵႂႃႇၵေႃႈၼႆ ဢဝ်ႁွႆႈဝႆႉ သမ်ႉဢဝ်တၢႆၼွႆႉဝႆႉၼႃႇ ၵမ်းၼႆႉ ဢဝ်လိုမ်းဢဝ်ၼႃႇ။ ပေႃးလိုမ်းဢဝ် သမ်ႉဢဝ်ႁၢႆၵမ်းၼႆႉမႃး သမ်ႉပဵၼ်သင်ၼေႃႈ သဵတ်ႈလၢႆ ပဵၼ်သေႃးၵ ပရိတေႇဝ လွင်ႈပူႇလွင်ႈမႆႈ ႁၢႆၵႂႃႇ ဢမ်ႇၸၢင်ႈလႆႈၶိုၼ်း ၵမ်းၼႆႉ မဝ်း မဝ်းဝိုၼ်းဝိုၼ်း ၵမ်းၼၼ်ႉ သဵတ်ႈလၢႆၼႃႇ သမ်ႉၼႆ ယွၼ်ႉဝႃႈ တၢႆဢမ်ႇယဝ်ႉၼၼ်ႉယဝ်ႉ ၼႆ တေႃႈဝႃႈ ပုတ်ႉထႃႇၼုသတိ ႁႂ်ႈမၼ်းမီး ႁေၵမ်းၼေႃႈ။ ၵူႈၵေႃႉၵူႈၵူၼ်းၼေႃႈ ၼႂ်းမိူင်းပိူၼ်ႈ မိူင်းသူင်ၽြႃးၼေႃႈ လၢတ်ႈၼႄႁႂ်ႈမီးၼုသတိၼၼ်ႉၵေႃႈ မၼ်းၼင်ႇႁိုဝ်ႁဝ်းတေလွတ်ႈဢပျၢတ်ႈၼႆလႄႈ ၽႂ်လႂ်ၽႂ်ၵေႃႈ တွင်းဝႆႉဢဝ်ၽႂ်မၼ်း။ ယဝ်ႉ ၵမ်းၼႆႉ သမ်ႉမႃး ပုတ်ႉထႃႇၼုသတိ သမ်ႉမႃးၼႆ ထႅင်ႈၵမ်းၼႆႉလႄႈ ၼိုင်ႈႁိူၼ်းၼႆႉ မၼ်းမီးသၢမ်ဢႃႇၼေႃႈ၊ မၼ်းမီးသၢမ်ဢႃႇၼေႃႈ၊ မီးသၢမ်ဢႃႇ သမ်ႉမီးပႃးၶဵင်ႇႁေ ဢႃႇဢေႇၼႆႉ ဢႃႇယုတ်ႈ ဢႃႇလၢတ်ႈ ဢႃႇမျၢတ်ႈ ၼႆဝႃႈၼေႃႈ။ ဢႃႇယုတ်ႈၼႆႉ မီးၵႃႈလႂ်၊ ဢႃႇလၢတ်ႈ မီးတီႈလႂ်၊ ဢႃႇမျၢတ်ႈ မီးၵႃႈလႂ်။ ၵမ်းၼႆႉ ပေႃးဢမ်ႇမေႃထတ်းသၢင် သမ်ႉပႆႇႁူႉထႅင်ႈ။ ဢႃႇမျၢတ်ႈၼႆႉ ပဵၼ်တီႈၶဵင်ႇၽြႃးၼႃႇ။ ပေႃးၶႂ်ႈၵတ်းၶႂ်ႈယဵၼ် ဝႆႉတီႈၶဵင်ႇၽြႃး၊ မူႇၸႃႇတီႈၽြႃး တီႈႁိူၼ်းႁဝ်း လႆႈၵႆႉတၢင်ႇသွမ်းတၢင်ႇပၢၼ်း ၵႆႉလူႇၵႆႉတၢၼ်း ပိူၼ်ႈႁွင်ႉဝႃႈ တီႈဢႃႇမျၢတ်ႈ ၼႆဝႃႈ။ ၵႂႃႇလႂ်ပႆတၢင်းလႂ်ၵေႃႈ ႁဝ်းဝႆႈမေႃဝႆႈမေႃသၢၼ်ၼႆႉ ႁဝ်းဝႃႈ ႁႂ်ႈၵတ်းယဵၼ်ၶျၢမ်းသႃႇ ပဵၼ်တီႈဢႃႇမျၢတ်ႈဝႆႉၼေႃႈ။ ဢႃႇမျၢတ်ႈၼႆႉ ပဵၼ်တီႈၶဵင်ႇၽြႃးယဝ်ႉဝႃႈ။ ၵမ်းၼႆႉ ဢႃႇလၢတ်ႈၼၼ်ႉ ပဵၼ်ၵႃႈလႂ် ၵမ်းၼႆႉ တီႈဢႃႇလၢတ်ႈၼၼ်ႉ ႁၢမ်ႈၵႆႉပဵၼ်တီႈႁူဝ်ၽီၾႆးဝႃႈ။ ပေႃးဢွမ်ႇၾႆး ဢုပ်ႇၵၼ်ၼႆႉ ဢုပ်ႇႁင်းၵေႃႈယဝ်ႉၼေႃႈ၊ ပေႃးဢမ်ႇဢုပ်ႇၵေႃႈ ၶိုၼ်းႁႃႁဵတ်းႁင်းပိူၼ်ႈၵေႃႈယဝ်ႉ၊ ပေႃးဢုပ်ႇၵၼ်ၶိုၼ်းယင်းၵေႃႈယဝ်ႉ မၼ်းဢုပ်ႇလႆႈ မၼ်းလၢတ်ႈလႆႈ ၼႆဝႃႈၼေႃႈ။ မၼ်းမီးဢပျၢတ်ႈႁင်း ၼႆဝႃႈ ဢုပ်ႇၵၼ်ၶိုၼ်းႁူဝ်ၽီၾႆးၼၼ်ႉၼေႃႈ။ ဢႃႇယုတ်ႈၼၼ်ႉ ပဵၼ်ၵႃႈလႂ်၊ ပဵၼ်တီႈၼွၼ်းၼႃႇ ၵမ်းၼႆႉ။ တီႈၼွၼ်းၼႆႉ မၼ်းၸႂ်ႈတီႈမျၢတ်ႈဝႃႈၼေႃႈ၊ ပဵၼ်တီႈယုတ်ႈ ၼႆဝႃႈ။ လေႃးၵလူင် ၼႂ်းလေႃးၵလူင်ႁဝ်းၼႆႉ ၸင်ႇဝႃႈ ၵူၼ်းႁိူၼ်း ၵူၼ်းယေး ၵူၼ်းမေး ၵူၼ်းၽူဝ်ၼေႃႈ၊ ဢၵျွင်းဝႃႈ တီႈၼွၼ်းၼၼ်ႉ ပဵၼ်ဢႃႇယုတႄႉၵေႃႈ ဢမ်ႇပွမ် မၼ်း မၼ်းႁၼ်ထိုင်ၼၼ်ႉၼႃႇ။ ၸင်ႇဝႃႈ မၼ်းႁူႉသၢမ်ဢႃႇ ဢႃႇယု ဢႃႇလၢတ်ႈ ဢႃႇမျၢတ်ႈၼႆႉ ပိူၼ်ႈမီးယူႇၼႃႇၼေႃႈ။ မၼ်းငၢႆႈငၢႆႈ တၵႃႇၶဝ်ဝႃႈ တီႈၼွၼ်းႁဝ်းၼၼ်ႉ မၼ်းၸႂ်ႈတီႈဢႃႇမျၢတ်ႈဢႃႇၼေႃႈ၊ မၼ်းပဵၼ်ဢႃႇယုလဵဝ်ၼႆဝႃႈ။ ၵမ်ႈၽွင်ႈၵေႃႈ ၶႂ်ႈယဵဝ်ႈၽႃႈၵေႃႈမီး၊ ၶႂ်ႈၶီႈယဵဝ်ႈၶူဝ်းၵေႃႈမီး၊ ၶႂ်ႈသင်ၵေႃႈ ဢမ်ႇၸၢင်ႈဝႃႈၼႃႇ၊ သုတ်းတီႈပဵၼ်ဢႃႇယုလဵဝ်လူး ၼႂ်းတီႈၼွၼ်းဝႃႈၵေႃႈ ဢမ်ႇလၢတ်ႈၵေႃႈ ၽႂ်ၵေႃႈႁူႉလူးၼေႃႈ။ တီႈႁူဝ်ၽီၽႆးၼၼ်ႉ တီႈတိုင်ပၢင်ၵၼ် တီႈဢုပ်ႇၵၼ်ယဝ်ႉၼႆဝႃႈ ၼၼ်ႉပဵၼ်တီႈဢလၢတ်ႈ။ တီႈၶဵင်ႇၽြႃးၼၼ်ႉ တီႈၵူဝ်းၵႂၢႆႇဢႃႈ၊ မၼ်းၼိူဝ်ၶဵင်ႇၽြႃး ပဵၼ်တီႈၵူဝ်းၵႂၢႆႇ တီႈဝႆႈတီႈသႃ ပိူၼ်ႈၸင်ႇႁွင်ႉဝႃႈ တီႈဢမျၢတ်ႈၼႆၼေႃႈ။ ၼၼ်ႉတေဝႃႈ ႁွင်ႉဝႃႈ ပုတ်ႉထႃႇၼုသတိၼႆၼေႃႈ။ ၵမ်းၼႆႉ ၶဵင်ႇၽြႃးႁဝ်းၼၼ်ႉ ပေႃးဢမ်ႇမီးတၢင်းသတိဝႃႈတႄႉ ၼိူဝ်ၶဵင်ႇတႄႉ ၸိုဝ်ႈတႄႉ ပဵၼ်ၶဵင်ႇၽြႃး။ ၵမ်းၼႆႉ ပေႃးမႃးတူၺ်းၶႅၵ်ႇ သမ်ႉၼမ်ႁႂ်ႈၸဝ်ႈၽြႃး။ ၵမ်းၼႆႉ ၶႅၵ်ႇၼမ်ဢီႈသင်လႃႇ ၵိၵ်းၵိၵ်းၵွၵ်းၵွၵ်း ဢဝ်တၢင်ႇဝႆႉ တၢင်ႇဝႆႉၼိူဝ်ၶဵင်ႇ ဢဝ်ဝႆႉၼိူဝ်ၶဵင်ႇၽြႃးလႄႈ ၵူဝ်လွၼ်ႇယႃႉ မီးပဵၼ်ဝၢၼ်ႇယွၵ်း ဝၢၼ်ႇယၵ်း မီးပဵၼ်ပၼ်ႉၼဵင်ႈပၼ်ႉမၢၵ်ႇ ၵူႈၸိူဝ်ႉၵူႈမဵဝ်း ၵၢၼ်ၸႂ်ၵျူဝ်း ဢဝ်ဝႆႉၼိူဝ်ၶဵင်ႇၽြႃး ၶႅၵ်ႇၼမ်ၼႃႇ ၵမ်းၼႆႉႁေ မဵဝ်းၽႅဝ် မိုဝ်းၽႅဝ် မႅၼ်ႈမၢၵ်ႇႁိၼ်ၶူင်းပုၼ်ႉ မိုဝ်းၽႅဝ် မီးထူၼ်ႁူဝ်ၸိူဝ်းပုၼ်ႉ ၼေႃႈ ပၢၼ်ၵူႈပွၵ်ႈႁႃမႃး ပၢႆမီးပျွင်းယႃႈ ႁႂ်ႈၵၼ်ႉဝႃႈ ပဵၼ်ၶဵင်ႇလူင်ဝႆႉ ၼၼ်ႉယင်းဝႃႈ ပဵၼ်ၶဵင်ႇၸဝ်ႈၽြႃး ပေႃးဢမ်ႇမေႃမီး ပေႃးဢမ်ႇမေႃမီး ပုတ်ႉထႃႇၼုသတိတႄႉ ၸွင်ႇသမ်ႉတေႁူႉႁိုဝ်လႃႇ ၼေႃႈ။ ၵမ်းၼႆႉ ဢၼ်လီဝႆႉၵေႃႈ သမ်ႉမီးထႅင်ႈ ၵမ်းၼႆႉ ဢၼ်လီဝႆႉယၢင်ႇလႂ်ၼႆ ယႃႈယႃတႃၸဵပ်း ႁဝ်းဝႃႈၼႆလႄႈၼေႃႈ၊ ယႃႈယႃတႃၸဵပ်းဝႆႉၼိူဝ်ၶဵင်ႇၽြႃး ၵမ်းၼႆႉ တိၼ်ၸဵပ်းၵေႃႈ ၵႂႃႇမႃးတႃႉၶိုၼ်းဢဝ်ဝႆႉၼိူဝ်ၼၼ်ႉ၊ ၶႃၸဵပ်းၵေႃႈ မႃးတႃႉဝႆႉၼိူဝ်ၼၼ်ႉ ၼေႃႈ၊ ၽိူဝ်ႇဢဝ်မိူဝ်းၵူၼ်ႈၸဵပ်း ၶႃၸဵပ်း ဢဝ်မႃးတႃႉဝႆႉၼိူဝ်ၼၼ်ႉ။ ဢၼ်ၼၼ်ႉ ၸွင်ႇမၼ်းၸႂ်ႈတီႈဝႆႉၶႃႈ ယႃတႃၸဵပ်း တီႈတႄႉမၼ်း ၼိူဝ်ၶဵင်ႇၽြႃးၼၼ်ႉ ႁဵတ်းႁႂ်ႈႁဝ်းသမ်ႉၵႂႃႇဝႆႉၵၼ်ၼႆႉ ႁဵတ်းၼႆၼႆႉ တွင်းဝႃႈ ပေႃးမီးတၢင်းသတိ ဝၢင်းၵမ်းလဵဝ်ၼႆႉ ဝၢင်းၵမ်းလဵဝ် ၼေႃႈ။ မိူဝ်ႈလဵဝ်ၼႆႉ ၶႅၼ်းၼႃႇၼေႃႈ ၵႅပ်ႉၸၢၵ်ႈၼႆႉ ၶူၺ်ထဵပ်ႈၼႆႉ လွၵ်းပုင်ႇၸၢမ်ႇၼေႃႈ။ ပေႃးၶူၺ်ထဵပ်ႈႁၢင်ႈၽြႃး ၶူၺ်ထဵပ်ႈတြႃးတႄႉ လီဝႆႉ ၵွႆးၵႃႈ ဢမ်ႇၸႂ်ႈၸိူင်ႉၼၼ်သဵင်ႈ ၵမ်းၼႆႉႁေ သမ်ႉမီးပႃးၵႂၢမ်းဢီႇၼွႆႉဢီႇၼၢင်း ၵႂၢမ်းႁၵ်ႉၵႂၢမ်းပႅင်း တႅင်းတႅင်းတွင်းတွင်း မဵဝ်းဢမ်ႇၵႂၢင်ႈ မဵဝ်းဢမ်ႇလီ မၼ်းဢမ်ႇထုၵ်ႇႁူမ်ႈ ပေႃးမၼ်းထုၵ်ႇၶႅမ်ႉၼၼ်ႉၼႃႇ မၼ်းထုၵ်ႇၸႂ် ထွၵ်ႈၸႂ်မျၢတ်ႈၼၼ်ႉၵေႃႈ ၵူႈလွၼ်ႉယႃႉဝႆႉၼႂ်းၶဵင်ႇၽြႃးလႄႈ သမ်ႉဢၼ်ၼႆႉ ၼၼ်ႉၵေႃႈ သမ်ႉၸၢင်ႈပဵၼ်မႃး။ မွၵ်ႇဝႃႈ ၼမ်ႉပေႃးသႃႇၵေႃႈ သမ်ႉဝႃႈလိုမ်းလႆႈ သမ်ႉဢၼ်ၼႆႉ ၵမ်းၼႆႉ ဢၵျွင်းၸဝ်ႈၽြႃး လူမ်ႉၵေႃႈ ႁူင်ၵႂၢင်လႄႈ ၵူၼ်းၶိတ်းတင်းလၢႆၵေႃႈ သမ်ႉဝႃႈဢမ်ႇတၼ်းတူၺ်း ႁဵတ်းၼႆထႅင်ႈ။ ဢလူဝ်း ၼၼ်ႉၵေႃႈ ၵႆႉပဵၼ်ၼႃႇ တၵႃႇၶဝ်ဝႃႈ ပေႃးႁဝ်းမီးပုတ်ႉထႃႇၼုသတိၼႆ မၼ်းပဵၼ်ဢၼ်ၼၼ်ႉ။ ပေႃးႁဝ်းမီးပုတ်ႉထႃႇၼုသတိ မၼ်းပဵၼ်ၼႆဝႃႈ ႁဝ်းလူဝ်ႇဝႃႈ ပုတ်ႉထႃႇၼုသတိ။ ပေႃးသတိၵေႃႈ ႁဝ်းလူဝ်ႇတူၺ်းသေႇသေႇ ၼႆဝႃႈ။ ယဝ်ႉ ၵမ်းၼႆႉ ဢၼ်လူႇဢၼ်တၢၼ်း တီႈၶဵင်ႇၽြႃးႁဝ်းၼၼ်ႉ သမ်ႉၼႆ ၵမ်းၼႆႉၼေႃႈ။ မၢင်ႁိူၼ်းမၢင်ယေးၵေႃႈ ႁဵတ်းတႄႉတႄႉဝႃႈဝႃႈ၊ မၢင်ႁိူၼ်းမၢင်ယေးၵေႃႈ ႁဵတ်းၸရိူဝ်ႇၸရႃႇ ဢၼ်တၢင်ႇသွမ်းၼႃႇ။ ႁဝ်းတၢင်ႇသွမ်း။ ၵမ်းၼႆႉ ဢၼ်တၢင်ႇသွမ်းဢႃႈ မၢင်ႁိူၼ်းၼႃႇ မၼ်းတၢင်ႇၶဝ်ႈလၢႆ။ ႁဝ်းတႄႉ သူးတွင်းႁဝ်းဝႃႈ ႁိုဝ်လႆႈယူႇလီၵိၼ်ဝၢၼ် ၼႆဝႃႈ။ တုၵ်ႉတႃႇႁဝ်းၵိၼ်ၼႆႉ ပေႃးဢမ်ႇမီးၼိူဝ်ႉ ဢမ်ႇမီးပႃ ၵၼ်ႉႁႃ ၵၼ်ႉသွၵ်ႈ ၵၼ်ႉငွၵ်ႈ ၵၼ်ႉလွၼ် ၵၼ်ႉႁႃၽၵ်း ၵၼ်ႉၶူဝ်ႈ ၵၼ်ႉၸီႇ ႁႂ်ႈပေႃးႁွမ်ႁိုင်ႁိုင် ၸင်ႇႁႃၵိၼ်။ တီႈဢၼ်ၸဝ်ႈၽြႃးၼၼ်ႉ ၶဝ်ဝႃႈ တၢင်ႇၶဝ်ႈလၢႆဢႃႈ။ ၸဝ်ႈၽြႃးယင်းဢမ်ႇလႆႈၵိၼ်ဝၢၼ်ၼႆဢိတ်း၊ ၵိၼ်ၶဝ်ႈလၢႆဝႆႉ။ ႁဝ်းသမ်ႉဝႃႈ ႁႂ်ႈလႆႈယူႇၵိၼ်ဝၢၼ်ဢႃႈ။ ပေႃးၵႂႃႇသိုဝ်ႉၶဝ်ႈမုၼ်းမႃးလွင်းဢႃႈ၊ ၶဝ်ႈမုၼ်းၶဝ်ႈပွမ်ႉမႃးလွင်း ၶဝ်ႈမုၼ်းၶွင်ႇၶွင်ႇလႅင်လႅင်မၼ်း ထုၵ်ႇဝၢတ်ႇႁေ ၼေႃႈ ဢဝ်မႃး ၶဝ်ႈသွမ်းတၢၵ်ႇ ၶဝ်ႈသွမ်းတေႃႇၼႃႇ ၼၼ်ႉၼႃႇ ထုၵ်ႇဝၢတ်ႇ 2 ဝၢတ်ႇၼႆႉ သမ်ႉဝႃႈထႅင်ႈ။ ဢူဝ်ႈ တုၵ်ႉတႃႇႁဝ်းယွၼ်းယူႇလီၵိၼ်ဝၢၼ်ၼၼ်ႉႁိုဝ် သမ်ႉပေႃးယွၼ်းတႄႉယွၼ်းဝႃႈႁိုဝ် ဢၼ်ႁဝ်းမႃးတၢင်ႇၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ မႃးတၢင်ႇဢဝ်ၶဝ်ႈမုၼ်းဢွၼ်ႇ ဝၢတ်ႇ 2 ဝၢတ်ႇ ဢိတ်းဢိတ်းဢေႇဢေႇၵွႆး ၼေႃႈ။ ဢၼ်ၼၼ်ႉ ၸွင်ႇမၼ်းသမ်ႉတေၵိုင်ႇထိုဝ်ႁဝ်းယွၼ်းပဵၼ်လႆႈ၊ ၸွင်ႇမၼ်းတေၵိုင်ႇထိုဝ်ႁဝ်းယွၼ်းပဵၼ်လႆႈ ယွၼ်ႉဝႃႈႁဝ်းပုတ်ႉထႃႇၼုသတိ။ ၵမ်းၼႆႉ ႁဝ်းတေ ႁဝ်းၵႂႃႇၵၢတ်ႇၵႂႃႇပွႆးၼႆလူးၼေႃႈ။ ပေႃးတေပွၵ်ႈမႃး ဢၼ်ၼႆႉ မိူဝ်းလူႇၸဝ်ႈၽြႃး ႁဝ်းပႆႇဝူၼ်ႉဢဝ်မႆႉ ဝူၼ်ႉဢဝ် ဢီႇၼၢင်းၶႂ်ႈၵိၼ်ဢၼ်ၼၼ်ႉ ဢၢႆႈၸၢႆးၶႂ်ႈၵိၼ်ဢၼ်ၼႆႉ။ ပေႃးမိူဝ်ႈဝၼ်းၼႆႉတႄႉ ဢီႇဢွၼ်ႇၸုၵ်းထူင် ဢၢႆႈလူမ်ၵႆႉတူၺ်းထူင် မႃးႁူႉ မၼ်းၸႂ်ႈဢိတ်းဢႃႈ။ လဵဝ်သိုဝ်ႉမိူဝ်းပၼ်ၶဝ် ၶဝ်ႈမုၼ်းၶဝ်ႈပွင်း မႄႈၼႆႉ မဵဝ်းၼႃႈ ပေႃးဢမ်ႇလႆႈ ယင်းဢမ်ႇၸၢင်ႈၽၢတ်ႇမႃးၼေႃႈ။ မႃးလဵင်ႉလုၵ်ႈလဵင်ႉလၢၼ်ႁဝ်းၼၼ်ႉလႄႈ သမ်ႉပေႃးဢမ်ႇလိုမ်းလႆႈ။ ဢၼ်တီႈဢၼ်ႁဝ်းၵတ်းၸႂ်ၶေႃး ၶျၢမ်းသႃႇလႄႈ သုၶၶျၢမ်းသႃႇ တင်းႁိူၼ်းတင်းယေးၼၼ်ႉ ဢၼ်ၵႅတ်ႇၶႄႁႄႉၽႄႈၼၼ်ႉ ႁဝ်းသမ်ႉဢဝ်လိုမ်းပႅတ်ႈၼေႃႈ။ ဢၼ်ၼၼ်ႉယဝ်ႉ ပေႃးႁဝ်းလုမ်းလႃးသေႇသေႇ ႁဝ်းၸၢင်ႈၶိုၼ်ႈယႂ်ႇမႂ်ႇသုင် ႁဝ်းၵတ်းၸႂ်ၶေႃးၶျၢမ်းသႃႇၼေႃႈ။ တၵႃႇၶဝ် ၸဵၼ်းၸႃးတူၺ်းလႃႈ ႁိူၼ်းဢၼ်ၶဵင်ႇၽြႃးမၼ်း ႁူၵ်းယွမ်ယွင်ႇၼၼ်ႉ ဝႃႈၼႆတႄႉ ႁဵတ်းဢမ်ႇတေႃႇၵေႃႈ ဢမ်ႇမၢၼ်ၵမ်းလဵဝ်လႄႈ ယူႇၵေႃႈဢမ်ႇပေႃးသႃႇ ၵႂႃႇၵေႃႈဢမ်ႇပေႃးပျေႃႇၵမ်းလဵဝ်ၼေႃႈ။ ပေႃးၶဵင်ႇၽြႃးမၼ်း မူတ်းမႂ်ႇသႂ်လီ မွၵ်ႇၵေႃႈ ၼမ်ႉတမ်းတၢင်ႇပၢင်ႇပၢင်ႇၸိုၼ်ႈၸိုၼ်ႈ ပိူၼ်ႈၶိုၼ်ႈႁိူၼ်းမိူဝ်းၵေႃႈ ပိူၼ်ႈဢၢၼ်းၼႃႇလဵဝ် ဢလူဝ်း ၶဝ်ၼႆႉႁဵတ်းလီတႄႉလူင်ၼႆႉဢႃႈ မွၵ်ႇဝႃႈ ၼမ်ႉတမ်းတၢင်ႇၶဝ် ပၢင်ႇပၢင်ႇသႂ်သႂ် မူတ်းသႂ်ဝႆႉ ယႃႉၵျႃႉတႄႉ ၶဵင်ႇၽြႃးၶဝ်ၵေႃႈ လီၼႃႇႁေၼႆ ပိူၼ်ႈၵေႃႈမီးတၢင်းၼပ်ႉယမ်ႁဝ်းမႃးၵမ်းလဵဝ်ၼေႃႈ။ ပေႃးပေႃႇၶိုၼ်ႈႁိူၼ်းႁဝ်းမႃး သႃႇသေႃႇႁေႃႇလႄႈ မွၵ်ႇၼမ်ႉႁဝ်းၵေႃႈ ႁဵတ်းလီဢမ်ႇလၵ်းႁေၼႆ ၸဝ်ႈၽြႃးၶႂ်ႈလူမ်ႉလူမ်ႉ ၶႂ်ႈလုၵ်ႉလုၵ်ႉ မီးတီႈၼၼ်ႈဝႃႈၼႆတႄႉ ပိူၼ်ႈၵေႃႈဢမ်ႇပေႃးၼပ်ႉယမ်ႁဝ်း။ ႁဝ်းပဵၼ်တၢင်းပဵၼ်ၵေႃႈ ၼၢၼ်းၶႅၼ်း ၼေႃႈ၊ ႁဝ်းပဵၼ်တၢင်းပဵၼ်ၵေႃႈ ၼၢၼ်းၶႅၼ်း၊ ၵႅၼ်ႇတႄႉၵႅၼ်ႇ ႁၢႆတႄႉဢမ်ႇႁၢႆ တၢႆတႄႉဢမ်ႇတၢႆ ၵႆႉၶၢမ်ႇႁိုင်။ မဵဝ်းၼၼ်ႉ ယွၼ်ႉဝႃႈ ဢၼ်ႁဝ်းၵူဝ်းၵႆႇႁိုင်ႁႄႉဢၼ်ႁဝ်းၼၼ်ႉ ႁဝ်းဢမ်ႇႁဵတ်းတႄႉတႄႉလႄႈ မၼ်းၸင်ႇၸၢင်ႈပဵၼ်မႃးယဝ်ႉဢႃႈ။ မၢင်ပွၵ်ႈ ႁဝ်းတၢင်ႇသွမ်းၸဝ်ႈၽြႃး တၢင်ႇၵၢင်ၼႂ် ပေႃးထိုင်ၵၢင်ၶမ်ႈ ပေႃးၶိုၼ်းၶွပ်ႈၵၢင်ၼႂ် ႁဝ်းၽိူဝ်ႇၵႂႃႇႁႃတၢင်ႇထႅင်ႈၶဝ် ပေႃးႁႅင်းၶီႈလႄႈ မႃၼၼ်ႉ ၼူမႃးၵိၼ် ၶႅပ်ႈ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 ဢေႈ ၵိၼ်ၽွင်ႈဝႆႉၽွင်ႈဢေႈ ၼူမႃးၵိၼ်ၶဝ်ႈတၢင်ႇၽြႃး ၶမ်ႈဝႃးၼႆႉ ၵိၼ် ၶွင်ႁဝ်းဢမ်ႇၸုၼ်ႉတႄႉ ၼေႃႈ ၼူမႃးႁဵတ်းၶႅၵ်ႇၸဝ်ႈၽြႃးႁဝ်းယွင်ႈႁိုဝ်။ ဢၼ်ၼၼ်ႉ ယွၼ်ႉႁင်လႃႇ ယွၼ်ႉဝႃႈ ပုတ်ႉထႃႇၼုသတိၼႆႉ ႁဝ်းဢမ်ႇမီးၼၼ်ႉၼႃႇ။ ပေႃးဢမ်ႇမီးပုတ်ႉထႃႇၼုသတိၼႆႉ ပဵၼ်တဵၵ်းတဵၵ်းယဝ်ႉ။ မဵဝ်းၼႆႉ ၸင်ႇဝႃႈ ႁဝ်းတႄႉ ၵႂၢမ်းမၼ်းတႄႉ လၢတ်ႈလႆႈ ၽႂ်ၵေႃႈသွၼ်လႆႈဢႃႈ ဢထိပ်ႉပႄႇ ပေႃးမၼ်းႁူႉလီလီ ပေႃးၼႆတႄႉ တႃႇတေယုမ်ႇယမ်ၼပ်ႉထိုဝ်ၼၼ်ႉ မၼ်းသူမီးၼၼ်ႉၼႃႇ။ တွင်းဝႃႈ ပုတ်ႉထႃႇၼုသတိၼႆႉ ဢေႃႈ ၵဝ်လူႇယဝ်ႉ ၵဝ်ၵေႃႈမေႃၽဵဝ်ႈ ၵဝ်ႁဵတ်းယဝ်ႉ ၵဝ်ၵေႃႈမေႃလႆႈ ၵုသူဝ်ႇဢေႈ ၵဝ်မေႃဝႆႈယဝ်ႉ ၵဝ်ၸင်ႇလႆႈဢၵျူဝ်းဢေႈ ၼႆ ႁဝ်းလူဝ်ႇဝူၼ်ႉ ၼႂ်းၶဵင်ႇၼိူဝ်ၶဵင်ႇၽြႃး ၼင်ႇႁိုဝ်တေၶႅမ်ႉၶႅမ်ႉလႅပ်ႈလႅပ်ႈလီ မီးဢမ်ႇလီ မဵဝ်းဢမ်ႇလီ ဝႆႉၼၼ်ႉ ႁဝ်းယႃႇပေဝႆႉၼႆ။ ပေႃးႁဝ်းဝႆႉလႄႈ ဝႆႉၼိူဝ်ၶဵင်ႇၽြႃး ဢဝ်သင်ဝႆႉၵေႃႈယဝ်ႉ ဝႆႉတေႃးၵၼ်မူတ်းမူတ်းဢႃႈ။ ဝႆႈၽြႃးၼႆႉ ဝႆႈပၢၼ်ႇမီးၼိူဝ်ၶဵင်ႇသဵင်ႈသဵင်ႈဢႃႈ။ မၼ်းၵိုတ်းၽႂ်ဢႃႈ မၼ်းၵိုတ်းႁဵင်ဢႃႈ ၼိူဝ်ၼၼ်ႉ မၼ်းဝႆႈသဵင်ႈယဝ်ႉ။ တဵမ်မၼ်းၵေႃႈ ၵေႃႈၵႅၵ်ႉ မၢၵ်ႇႁိၼ်ၶူင်း မၢၵ်ႇႁိၼ်ၶၢင်း မၢၵ်ႇႁူၼ်ႁူဝ် မၢၵ်ႇထၼ်ႁႃ မၢင်ၸဝ်ႈ ပေႃးဝၢၼ်ႈၸွၵ်ႉမိူင်းၸဵင်ႇ ၶႅၼ်းၼႃႇ ပၢႆမီးမၼ်းၵေႃႈ ႁႅဝ်ႉမၼ်းမီးၶိုၼ်းမုၼ်းႁေ ႁဝ်းၸွတ်ႇၸဵၼ်းၼႃႇ ဝႆႈမႃးပၼ်မူတ်းယဝ်ႉလူး ပဵၼ်ၸဝ်ႈၽြႃးတင်းသဵင်ႈတင်းသဵင်ႈဢဝ်လႃႇၼၼ်ႉ။ တွင်းဝႃႈ ပေႃးဢမ်ႇမီးပုတ်ႉထႃႇၼုသတိၼႆ ဝႆႉလေႃးၵၼ် ၼႆဝႃႈၼေႃႈ။ မၢင်ပွၵ်ႈ ပေႃးႁဝ်းၵႂႃႇႁိူဝ်ႉမႆႈမႃး ပေႃးၼႆ ပေႃးဝႃႈ ပေႃးဢဝ်သိူဝ်ႈႁဝ်းႁွႆႈဝႆႉၶဵင်ႇၽြႃးႁေ မၢင်ပွၵ်ႈ လၵ်ႉမွၵ်ႇႁူဝ်ႁဝ်း တၢင်ႇဝႆႉၼိူဝ်ၶဵင်ႇၽြႃးႁေ ၼႆ ပဵၼ်တီႈဝႆႈၶူဝ်းဝႆႉယဝ်ႉၼၼ်ႉ။ ၼင်ႇႁိုဝ်မၼ်းတေဢမ်ႇပဵၼ်ၼၼ်ႉတႄႉ ပဵၼ်ႁွင်ႉဝႃႈ သတိ ဢၼ်ဝႃႈၼၼ်ႉယဝ်ႉ။ တၵႃႇယိင်းၸၢႆး ၶီႈၼၢႆး သွၵ်ႈတႄႇၵမ် သိၼ်ႁႃႈၽိၼ်ပႅတ်ႇႁဝ်းၶဝ်ၼေႃႈ။ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ႁိူၼ်းၽႂ်ၽႂ်သေဢမ်ႇဝႃႈ ၼင်ႇႁိုဝ်လႆႈမၼ်းမူတ်းမႂ်ႇသႂ်လီ သွၼ်လုၵ်ႈသွၼ်လၢၼ်ၽွင်ႈ ႁဝ်းမေႃၽဵဝ်ႈမေႃပတ်း မေႃၶတ်းၸႂ်ၸုမ်းၸႃး ပဵၼ်ပုတ်ႉထႃႇၼုသတိ ႁဝ်းၸင်ႇလႆႈပိုင်ႈဢိင်ၵူဝ်းၵႆႇ ၵႂႃႇဝၼ်းတႃႇမိူဝ်းၼႃႈ ၼႆႉပဵၼ်ၶၢၵ်ႈၼိုင်ႈၼေႃႈ။ သႃႇထု သႃႇထု သႃႇထုၶႃႈ။ သၢၵ်ႈတီႈၼိုင်ႈၵေႃႈ ယဝ်ႉယႃႇၶေႇၶျႃႇ ပီႈၼွင်ႉႁဝ်းၶႃႈ ပုတ်ႉထႃႇၼုသတိ ပီႈၼွင်ႉႁဝ်းၶႃႈၼေႃႈ။ ၶၢၵ်ႈတီႈၼိုင်ႈ ပီႈၼွင်ႉႁဝ်းၶႃႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ထွမ်ႇယိၼ်း 10 သျႄး တီႈယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸိူဝ်းၸႃႉၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းယူႇတၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းဝႆႉတီႈၸွမ်းတိတ်းတၢမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မွင်တီႈမွင်တၢင်း တၢင်းမိူင်းထႆး မွင်ႁူင်းပွႆႇသဵင် ပိူၼ်ႈၵေႃႈတေလိုဝ်ႈတေၵိုတ်းၵၼ် ဝၢႆးသေ ပီသႃႇသၼႃႇလႅၵ်ႈလၢႆႈ ပီႈၼွင်ႉႁဝ်းၶႃႈ မွင်တီႈႁဝ်းၶႃႈၵေႃႈတေလႅၵ်ႈလၢႆႈ ၵႂႃႇတီႈလႅင်း တီႈမၼ်းႁႅင်းသေ တီႈႁဝ်းလႆႈထွမ်ႇယိၼ်းယူႇမိူဝ်ႈလဵဝ်ၼႆႉ ပဵၼ်ၼင်ႇၼႆၶႃႈ။ ၼဵၵ်းဝႆႉတၢင်း ၾဵတ်ႉပုၵ်ႉ တႆးထႆး 198 တၢင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၼၼ်ႉၶႃႈ။ ပီႈၼွင်ႉၶျႆးပၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၶႃႈ။ ပီႈၼွင်ႉတၢင်း မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆးၼၼ်ႉၶႃႈ။ တၢင်းမိူင်းပၢဝ်ႉၵေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈ ပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းမႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး သႅင်ႇၸိၼ်းၸႅင်ႈၸေး ပိူၼ်ႈသုတ်ႉမိူဝ်းပိုတ်ႇ ၽူႈယူႇတီႈႁိူၼ်းၼၼ်ႉယဝ်ႉ။ ပီႈၼွင်ႉႁဝ်းၶႃႈ ႁိူၼ်းမႄႈထဝ်ႈၶီႈထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆးၼၼ်ႉဢေႃႈ။ တၢင်းမုင်ႈပွၵ်ႉ သၼ်ယွမ်ႇသၢမ်ပူး မိူဝ်းတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ တပ်ႉ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး။ ၼၢမ်ႇၵၢမ်ႇ ၸတႃႇဝႃႇသၼႃႇ ၵူၼ်းသွၵ်ႈၵျႃႇ ပီၼႆႉ ပဵၼ်ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ လုၵ်ႈဝၼ်းဢူၼ်ပိူဝ်ႇ ပေႃးၸိူင်ႉၼင်ႇၼၼ် ဝၼ်းလိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈတႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် လွႆးၵဵဝ်ႇ ၵဵဝ်ႇပိူဝ်ႇပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ။ ၸိူဝ်းၸႃႉၵိူတ်ႇပီမႃႉၶၢမ်ႇၵေႃႈ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ လုၵ်ႈဝၼ်းသွၵ်ႈၵျႃႇ ၼုမ်ႇႁၢႆးၸၢႆးယိင်း ၼၢင်းပၢတ်ႈ ဢႃႇယုဢသၢၵ်ႈ လုၵ်ႈလၢင်းလုၵ်ႈလၢၼ် မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ပဵၼ်ၽူႈမီးၼၢမ်ႇၵၢမ်ႇဢူၼ်ပိူဝ်ႇ ယႃႇပေလိုမ်းၶႃႈ လိူၼ်လပ်း ဝၢႆးဢွၵ်ႇဝႃႈ တေၵႂႃႇႁူပ်ႉထူပ်းထိုင်ၺႃး ၵျႃႇသပတေး ဝၼ်းၽတ်း တီႈ 31 လိူၼ် 11 လပ်း ႁႂ်ႈလႆႈတႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် လွႆးၵဵဝ်ႇ ၵဵဝ်ႇပိူဝ်ႇပႅတ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉသၢမ်ၸဵင်ႇၶမ်း ဝဵင်းၵဵင်းသႅၼ် ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝၢင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ ဝၢၼ်ႈလူင်ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉတၢင်းႁူၺ်ႈၶႆႉ သၼ်ၵွင် မႃးတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႉ ယူႇတီႈၼႃႈၵၢတ်ႇသၼ်ၵွင် ပီႈၼွင်ႉႁဝ်းၶႃႈ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၽူႈလႂ်ၵိူတ်ႇႁူပ်ႉထူပ်းၺႃး ပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ။ ၵူၺ်းၼႃႇ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ မိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီၶဵဝ် လႄႈ ပိူၵ်ႇမၢၵ်ႇၸွၵ်း တေၵႂႃႇၽုၺ်ႇသႅင်ႇ တေၵႂႃႇၵႃႉၶၢႆၶူဝ်းၵုၼ်ႇ ၸႃႉၸိူဝ်းၼႆႉၼေႃႈ။ မိူဝ်ႈၽုၵ်ႈ ယႃႇပေလႆႈႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းသီၶဵဝ် လႄႈ ပိူၵ်ႇမၢၵ်ႇၸွၵ်း ၼုင်ႈၶူဝ်းလဵင်းသီမူၼ်ႇ ထဝ်ႈမူၼ်ႇၼုမ်ႇ သွမ်ႈထဝ်ႈသွမ်ႈၼုမ်ႇဝႃႈ သီၵမ်ႇထဝ်ႈဝႃႈ သီလႅင် သီၶွင်ႇ သီလိူင်ဝႃႈ သီၶမ်းဝႃႈ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ ႁဵတ်းၵႅင်ႈၸလမ်ယူႇၼႂ်းၸႂ်ယဝ်ႉ ၸွင်ႇၵွႆႈၸႂ်ၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ မိူဝ်ႈၽုၵ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းႁၢႆးၶႃႈ ပႃႇၵေႃႇလမ် ပႃႇၵေႃႇတႆး ယႃႇပုၵ်ႈၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆးၵေႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝၢၼ်ႈလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ၸူမ်းၸွမ်းပီႈၼွင်ႉတၢင်းမႄႈသူၺ်ႇ ပီႈၼွင်ႉတၢင်းလွႆဝႃးဝီးၶႃႈ။ မိူဝ်ႈၼႆႉ လႆႈၶီႇၵႃးမႂ်ႇဢေႃႈ ပေႃႈၸေးလေး ၸူမ်းသိူဝ်းၸွမ်းၶႃႈ။ ပိူၼ်ႈပုၵ်ႈၸေႃႇၵူဝ်းၵႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပႅၵ်ႇသမ်ႉဝႃႈ ထိုင်ယူႇၵႆတၢၼ်ႇလႂ်ၵေႃႈ ပိူၼ်ႈၵေႃႈမႃးပုၵ်ႈၸေႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ၶိုၼ်ႈၵႂႃႇပႃႈၼိူဝ် ပုၵ်ႈၸေႃႇတီႈသုမ်ႉဢွၼ်ႇဢွၼ်ႇၼၼ်ႉၼေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်ႇ ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလုတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ပေႃးၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇ ၸုမ်းႁိမ်းၵႄႉၵႃႈ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈ။ ၸိူဝ်းၸႃႉတေၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ တေလဵင်ႉၸဝ်ႈတီႈၸဝ်ႈတၢင်း ႁႂ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 29 လိူၼ် 11 လွင် 12 ၶမ်ႈ ဝၼ်းၼၼ်ႉလႆႈလီၼႃႇၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ ႁႂ်ႈသိုဝ်ႉၼႂ်းလိူၼ် 12 မႂ်ႇၶိုၼ်ႈ 1 ၶမ်ႈ သွၵ်ႈၵျႃႇ ဝၼ်းသုၵ်းတီႈ 1 ဝၼ်းႁူဝ်ၶဝ်ႈ ဝၼ်းလီဝၼ်းထုၼ်း ဝၼ်းၼၼ်ႉၶႅမ်ႉၼႃႇဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်း တူဝ်ႈၼူတ်ႈ ႁိမ်းၶူဝ်ၽြႃးမႁႃႇ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် ထီႉ 26 ၼႂ်းလိူၼ်ႁူဝ်ထီႉ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုင်ၺႃး လိူၼ် 11 လွင်ႈ 9 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်းႁဝ်ႉ ဝဵင်းၵုမ်ၵၢမ် ၶဝ်ႈၵႂႃႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးသွင်ၼမ်ႉၼႃး ထွင်ၼမ်ႉၼႃး တေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမ်ႇလီတေၸႃႉလုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ၽုၺ်ႇပၢင်လိၵ်ႈပၢင်တြႃး ၵဵဝ်ႇလူၺ်ႈပိင်ႇၺႃႇၺၢၼ်ႇ တၢင်းႁဵၼ်းႁူႉ ပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႉ ဢမ်ႇပႆႇလီတေၸႃႉႁဵတ်းႁႅၵ်ႈၶႃႈ ဝၼ်းမိူဝ်ႈၽုၵ်ႈဢေႃႈ။ ၶႂၼ်ၽႂ်ပၢႆႈ ဢူဝ်ႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပီႈၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၽုၵ်ႈၶႃႈ ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မိူင်းၵိုင် လၢႆးၶႃႈ ပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၢၼ်ႈ ပူႇၸေႃႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႈၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ယဝ်ႉၵေႃႈ ပီႈၼွင်ႉတၢင်းၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူဝ်ႈၽုၵ်ႈၼၼ်ႉ သိုဝ်ႉသတ်းလဵင်ႉလႆႈ ငိူင်ႉဝႄႈၵေႃႈ မူမဵဝ်းလဵဝ် ၵွပ်ႈပိူဝ်ႈပဵၼ်ဝၼ်းႁူဝ်ၶဝ်ႈ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈၼေႃႈ။ ယဝ်ႉၵေႃႈ ပတ်ႉၽဵဝ်ႈၵၢၼ်ၵျွင်းႁွင်ႈဝတ်ႉလႆႈလီၶႃႈ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈယူႇၶႃႈ ၵွပ်ႈပိူဝ်ႈပဵၼ်ဝၼ်းမႁႃႇသရေႃးၵ ႁိူဝ်းယူႇၵၢင်ၼွင် ပဵၼ်ဝၼ်းလိတႃႇတိတ်ႉထိ တေၸႃႉၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ် ၵဵဝ်ႇလူၺ်ႈလွင်ႈႁဵတ်းသဵၼ်ႈတၢင်း ၵိဝ်ႇတၢင်း လႆႈလီၶႃႈ သၢႆၶူၼ်ႁူဝ်လႆႈၶႃႈ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်ၸုၵ်ႈဢဝ်လၢပ်ႈပဵၼ်ဢၢင်ႇၵႃး ဝၼ်းၵၢၼ်းထီႉ 29 ၸိူဝ်းၸႃႉတေတႆႈပႅတ်ႉ ၵျႃႇသပတေး ဝၼ်းၽတ်းထီႉ 31 ၸိူဝ်းၸႃႉတေတႆႈဢဝ် သွၵ်ႇၵျႃႇ ဝၼ်းသုၵ်းထီႉ 1 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပႆႇမီးတဵၼ်းဢၢင်းၽိူၵ်ႇဢၢင်းၶၢဝ် ဝႆႉၵူဝ်းၵွႆႇတီႈႁိူၼ်းတီႈယေးၵေႃႈ ၼႅတ်ႈၵႂႃႇပူႇၸေႃႇမႃးဝႆႉ တႃႇတီႈတေလႆႈတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈႁဵတ်းႁၢင်ႈသၢင်ႈပွင်မႃး ပၢတ်ႈထၼႃႇသူးတွင်းတိူင်ႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ၽွင်းယၢမ်းၶိင်ႇၵၢမ်ႇ ၸတႃႇဝႃႇသၼႃႇ ထူဝ်ႇၽႂ်ၸႂ်မၼ်း တၢၼ်ႇတေလႆႈႁူပ်ႉထူပ်းထိုၵ်ႇၺႃးယဝ်ႉၼႆလႄႈ ၶႅၼ်းတေႃႈႁူပ်ႉထူပ်းထိုၵ်ႇၺႃးသေလႄႈ လႆႈၸႂ်ႉၸၢမ်းႁပ်ႉၶႃႈမဝ် တေဢဝ်ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸၢမ်းႁပ်ႉၶႃႈမဝ် ၵုသူဝ်ႇၽွၼ်းလီ ၸႂ်ႉၸၢမ်းႁပ်ႉၶႃႈမဝ် တေဢဝ်မိူဝ်ႈလဵဝ်ၼႆႉၵႂႃႇ ဝၼ်းတၢင်းမိူဝ်းၼႃႈ ႁႂ်ႈလိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၼုင်ႈ လိူဝ်ဝၢႆးလိူဝ်ၵႂႃႇလိူဝ်ပႆ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းဢူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတေႃႇႁွတ်ႈ တီႈယွတ်ႈသိူဝ်း